ၵွပ်ႈမိူဝ်ႈယၢမ်းၼၼ်ႉ မိူဝ်ႈလၢႆသႅၼ်ၵမ်ႇၽႃႇ ပွင်းပူၼ်ႉမႃးၼၼ်ႉ ၼႆဝႃႈ ၸဝ်ႈဢွင်ႇၵုလိမႃႇၼႆႉ သမ်ႉၵိူတ်ႇပဵၼ်တဝ်ႇလူင်ဝႃႈ ယူႇၼႂ်းၼမ်ႉသမုတ်ႉတရႃႇ ပဵၼ်တဝ်ႇလူင်သေယဝ်ႉလႄႈ မၼ်းသမ်ႉမီးၸႂ်မႅတ်ႉတႃႇၵရုၼႃႇ မၼ်းၵေႃႈလႆႈၽႄႉပႃႇရမီႇမႃး ဝိပႃႇၵဝူတ်ႈ မၼ်းၵေႃႈသမ်ႉမီးလႆႈၵိူတ်ႇပဵၼ်တဝ်ႇလူင် ယႂ်ႇၼႃႇဢလႃး ယူႇၼႂ်းၼမ်ႉ ပဵၼ်ၽယႃးတဝ်ႇလူင်။ ပေႃးဝႃႈႁိူဝ်းပိူၼ်ႈၵႂႃႇလူမ်ႈမႃး ၵူၼ်းၵႂႃႇၸူမ်ၼမ်ႉၸိူဝ်းၼၼ်ႉ မၼ်းၸင်ႇၵႂႃႇသွတ်ႇဢဝ်ဢႃႇယုဢသၢၵ်ႈပိူၼ်ႈၼႆႉ ဢဝ်ၵူၼ်းတၢင်ႇၵွင်းလင်မၼ်းမႃးဝႃႈ ဢဝ်လွတ်ႈတၢင်းတၢႆမႃးဝႃႈ။ လိူင်ႈဢၼ်လႄႈသမ်ႉ မီးမိူဝ်ႈၼိုင်ႈဝၼ်းၼိုင်ႈ ပေႃႈၵႃႉႁိူဝ်းသင်ၽေႃးၼႆႉ ၵူၼ်းၶဝ်တႃႇႁဵင် ႁိူဝ်းၵေႃႈယႂ်ႇလႃႈ ယႂ်ႇယႂ်ႇဢလႃး ၵူၼ်းၶဝ်ႁဵင်ၵေႃႉ ၶဝ်ႁဵတ်းႁိူဝ်းသင်ၽေႃးၼႆႉ ၵႂႃႇၵၢင်ၼမ်ႉသေယဝ်ႉ ၵႂႃႇလႆႈ 7 ဝၼ်း 7 ၶိုၼ်းၵႂႃႇႁွတ်ႈၵၢင်ၼမ်ႉၼႆႉ သမ်ႉၵႂႃႇတႅၵ်ႇဝႃႈ သမ်ႉၵႂႃႇတႅၵ်ႇၵေႃႈ ၵၢမ်ႇၶဝ်ၵေႃႈသမ်ႉလီဝႆႉယူႇ ၵၢမ်ႇလီၵေႃႈၸႂ်ႈ ၵၢမ်ႇႁၢႆႉၵေႃႈၸႂ်ႈ ဢၼ်ဝႃႈၼၼ်ႉ မုၼ်ၵေႃႈမီး ပၢပ်ႇၵေႃႈမီး ဢၼ်လီၵေႃႈမီး ဢၼ်ၸႃႉၵေႃႈမီး ဢမ်ႇၸၢင်ႈၸိူင်ႉႁိုဝ်ၼၼ်ႉ ႁိူဝ်းၵႂႃႇတႅၵ်ႇသေယဝ်ႉၼႆႉ သမ်ႉၵႂႃႇယူႇၸမ်တဝ်ႇတူဝ်ၼၼ်ႉ တဝ်ႇတူဝ်ၼၼ်ႉၵေႃႈ မီးတၢင်းဢီးလူသေယဝ်ႉ ၸင်ႇဢဝ်ၵွင်းလင်ၶဝ်မႃးႁပ်ႉဢဝ်ၶဝ်တင်းသဵင်ႈ တင်းႁဵင်ၵေႃႉၼႆႉ မႃးလႄႈ မႃးၶီႇၵွင်းလင်ဢဝ်လႄႈ ၶဝ်ၵေႃႈမႃးၵွပ်ႈလွတ်ႈတၢင်းတၢႆလႄႈ မႃးၵွပ်ႈလင်တဝ်ႇ ၵၢၼ်းၵိၼ်းၶိုၼ်ႈၶီႇလင်တဝ်ႇမႃး တဝ်ႇတူဝ်ၼၼ်ႉၵေႃႈ လုၺ်းၼမ်ႉမႃး လုၺ်းၼမ်ႉမႃးလႆႈယူႇ 14 15 ဝၼ်းမႃးၼႆႉ မႃးႁွတ်ႈၸွတ်ႇထိုင်တီႈ ၼၼ်ႉထိုင်ၵေႃႈ မွၵ်ႈႁဵတ်း 6 7 ဝၼ်းၼႆႉ မႃးႁွတ်ႈၸွတ်ႇထိုင်တီႈၽင်ႇသၢႆးယဝ်ႉ။ ပေႃးမႃးႁွတ်ႈတီႈတႃႈၽင်ႇသၢႆးယဝ်ႉ ၵူၼ်းတင်းသဵင်ႈႁဵင်ၵေႃႉၼၼ်ႉ မၼ်းမိူၼ်ၵူၼ်းဢၼ်မၼ်း ဢၼ်တဝ်ႇလႆႈယၢမ်ႈသွတ်ႇ ဢႃႇယုဢသၢၵ်ႈၶဝ် လွတ်ႈတၢင်းတၢႆ ပေႃးသွတ်ႇသေယဝ်ႉ ၶဝ်ၵေႃႈမႃးဝႆႈပူႇၸေႃႇတဝ်ႇႁေလႄႈ မႃးၸူမ်းၸူမ်းသိူဝ်းသိူဝ်း ၵျေးၸူးတၢင်ႇတႄႉတႄႉၶႃႈ ၼႆဝႃႈၸိူင်ႉၼၼ်ၼႃႇ ၵူၼ်းတင်းလၢႆၼၼ်ႉ။ သမ်ႉမူႇၸုမ်းမၼ်းႁဵင်ၵေႃႉၼၼ်ႉ သမ်ႉပဵၼ်ၸိူင်ႉၼၼ် ႁဝ်းၵေႃႈဢမ်ႇလႆႈၵိၼ်ၶဝ်ႈၵိၼ်ၽၵ်းလၢႆဝၼ်းယဝ်ႉလူး ၼႆဝႃႈ။ တဝ်ႇဢၼ်ၼႆႉၵေႃႈ ပဵၼ်တၢင်းၵိၼ်ၵူၼ်းယူႇလႃႈ ႁဝ်းဢွၼ်ၵၼ် ႁႅမ်တဝ်ႇၼႆႉလႄႈ ဢဝ်မိူဝ်းပၼ်လုၵ်ႈပၼ်မေး ဢွၼ်ၵၼ်ၵိၼ်ႁေလႃႈ ၼႆဝႃႈ။ ၶဝ်ဢမ်ႇႁူႉလူး ပိူၼ်ႈၸင်ႇဝႃႈ ၵိၼ်ၵုင်ႇၼႃႉၵုင်ႇ ဢၼ်တႆးႁဝ်းဝႃႈၼၼ်ႉၼႃႇ ၸင်ႇဝႃႈ ပိုင်ႈႁူမ်ႈယႃႇႁၵ်းၽိူဝ် ၼွၼ်းၼိူဝ်ယႃႇၶီႈသႂ်ႇ ဢၼ်ၵႂၢမ်းတႆးႁဝ်းဝႃႈၼၼ်ႉၼႃႇ။ ဢၼ်ၼႆႉ ပေႃးၵိၼ်ၵုင်ႇၼႃႉၵုင်ႇ မၼ်းၸင်ႇတေဝႃႈ တၢတ်ႈၼႆႉ မၼ်းၸၢင်ႈပႃးႁဝ်းလႆႈတုၵ်ႉၶ ၶၢၼ်ၸႂ်သင်လႄႈၼႃႇ။ ဢၼ်ၼႆႉၵေႃႈ ၸိူင်ႉၼင်ႇ ၵိၼ်ၵုင်ႇၼႃႉၵုင်ႇ ၵႂၢမ်းတႆးႁဝ်းဝႃႈၼၼ်ႉ။ ပိူၼ်ႈဝႃႈ ပိုင်ႈႁူမ်ႈယႃႇႁၵ်းၽိူဝ် ၼွၼ်းၼိူဝ်ယႃႇၶီႈသႂ်ႇဝႃႈ ယႃႇထူမ်ႇၼမ်ႉလၢႆး ယႃႇထူမ်ႇၼမ်ႉလၢႆးသႂ်ႇဝႃႈ ႁႂ်ႈႁူႉၸၵ်းၵုင်ႇၸၵ်းမုၼ် ပေႃႈမႄႈသြႃႇသမႃးႁဝ်း ပေႃႈထဝ်ႈမႄႈၵႄႇ ပိူၼ်ႈလဵင်ႉပိူၼ်ႈတူၺ်းႁဝ်း ပိူၼ်ႈႁူႉၸၵ်းၵုင်ႇၵျေးၸူးႁဝ်းၼႆႉ ထိုင်မိူဝ်ႈယၢမ်းတုၵ်ႉၶ သမ်ႉလူမ်တူၺ်းပိူၼ်ႈ ၸင်ႇလႆႈဢပျတ်ႈ မၢပ်ႇမိတ်ႉသူၺ်ႇႁဝ်း ၸိူဝ်းၼႆႉၵေႃႈ လူဝ်ႇတူၺ်းဢၼ်ထိုင်။ ဢၼ်ၼႆႉၵေႃႈ ၵျေးၸူးတၢင်ႇတႄႉတႄႉ ပေႃႈမႄႈသြႃႇတၵႃႇ တူၺ်းဢၼ်ထိုင် ၸဝ်ႈဝုၼ်းၸုမ်ႉ ထိုင်တီႈတုၵ်ႉတီႈၶီ ဝႃႈ ပေႃးဝႃႈတုၵ်ႉႁူမ်ႈၶီ လီႁူမ်ႈၸၢမ်ႇ မိူၼ်ၸိူင်ႉၸဝ်ႈဝုၼ်းၸုမ်ႉ ဝႃႈသြႃႇတၵႃႇ ႁဵတ်းပၢင်ပွႆးၼႆႉ မိူဝ်ႈၼႆႉ ႁဝ်းၸူမ်းၼႃႇလႃႈ ၸင်ႇႁေႃးတြႃးယၢဝ်းပၼ်သူၼႆႉ ပေႃးႁဝ်းဢမ်ႇၸူမ်း ႁဝ်းဢမ်ႇႁေႃးၼမ် ႁေႃးၼိုင်ႈၵႅပ်ႉၼိုင်ႈၵမ်းၵူၺ်း ဢဝ်လိူတ်ႈလူမ်းမၼ်းဝႃႈ ၸဝ်ႈဝုၼ်းၸုမ်ႉတႄႉ ဢမ်ႇၸႂ်ႈဝႃႈ ၶႂ်ႈလႆႈငိုၼ်းလႆႈၶမ်းလႄႈ မႃးႁေႃး ႁဝ်းလၢတ်ႈသိုဝ်ႈသိုဝ်ႈၸိူင်ႉၼႆ မႅတ်ႉတႃႇပၼ်ၸိူင်ႉၼႆဢႃႈ။ ယဝ်ႉၵေႃႈၼႆ ၶဝ်ၵေႃႈမႃးလၢၵ်ႈဢဝ်တဝ်ႇၼႆႉ ဢွၵ်ႇၼမ်ႉ မႃးတႅင်းမႃးထိူဝ်ၶေႃး ပၢတ်ႇၼိူဝ်ႉထိူဝ်ၼင်ၵိၼ်ၼႆယဝ်ႉ။ မိူဝ်ႈတဝ်ႇတူဝ်ၼၼ်ႉ ၸႂ်တေၶၢတ်ႇ မၼ်းသမ်ႉပရိၶၢတ်ႈ ၶွတ်ႇၵၢမ်ႇၶွတ်ႇဝဵၼ်းဝႃႈ ၸိူဝ်းဝူတ်ႈတြႃး ဢၼ်သူလႆႈႁဵတ်းလႆႈႁင်းၵဝ် ႁႅမ်ႁင်းၵဝ်ၼႆႉ ႁႂ်ႈၵဝ်လႆႈႁႅမ်သူၼႆႉ 500 ၸၢတ်ႈၼႃႇ ႁဵင်ၵေႃႉၼႆႉ။ တဝ်ႇတူဝ်ၼၼ်ႉ ၽေးပႃႇရမီႇတၢႆၸၢၵ်ႇၸၢတ်ႈတဝ်ႇသေယဝ်ႉ ၵႂႃႇၵိူတ်ႇမိူင်းၽီဝႃႈတူၺ်းလူး။ ပဵၼ်ၵူၼ်းၽီယဝ်ႉ သမ်ႉၵိူတ်ႇမိူင်းၵူၼ်း သုၼ်ႇသုၼ်ႇသၢၼ်ႇသၢၼ်ႇ ၵိူတ်ႇၵိူတ်ႇတၢႆတၢႆ ၵျွင်းလႄးမႃးတိၵ်းတိၵ်းၼႆၵေႃႈ ၵိူတ်ႇၵိူတ်ႇတၢႆတၢႆမႃးၼႆႉ ၵူၼ်းတင်းလၢႆၼႆႉၵေႃႈ ၵိူတ်ႇၵိူတ်ႇတၢႆတၢႆမႃး ပဵၼ်ၵူၼ်းပဵၼ်ၽီမႃးလၢႆၸၢတ်ႈ ၽိူဝ်ႇထိုင်မႃးလၢၵ်ႈထၢၵ်ႈ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ၼႆႉမႃးပဵၼ်ၸဝ်ႈၽြႃးယဝ်ႉၼႆၵေႃႈ တဝ်ႇတူဝ်ၼၼ်ႉ ၸင်ႇလႆႈမႃးၵိူတ်ႇ မႃးပဵၼ်လုၵ်ႈၸိူဝ်ႉၶိူဝ်းပုင်ႇၼႃးတၵ်ႉၵလႃး ၼႂ်းမိူင်းသႃႇဝတ်ႉထိၼၼ်ႉၼႆႉ ပဵၼ်ၸိူဝ်ႉၶိူဝ်းပုင်ႇၼႃးတၵ်ႉၵလႃး မိူင်းသႃႇဝတ်ႉထိ ၶွင်ၸဝ်ႈၽူႈယႂ်ႇၶုၼ်ႁေႃၶမ်း။ တိုၵ်ႉႁိူၼ်းမၼ်းၵေႃႈ ယင်းမီးယူႇၼၼ်ႉ တိုၵ်ႉႁိူၼ်းသထေးၵေႃႈ ယင်းမီးယူႇ သထေးဢၼႃႇထပိင်ႇၼၼ်ႉ။ ယဝ်ႉ ဝၼ်းတီႈမၼ်းၵိူတ်ႇၼၼ်ႉ သမ်ႉပဵၼ်ၸိူင်ႉႁိုဝ် ၵူၼ်းတင်းလၢႆ ဢၼ်ႁဵင်ၵေႃႉ သမ်ႉမႃးၵိူတ်ႇၼႂ်းဝဵင်းသႃႇဝတ်ႉထိၼၼ်ႉၵေႃႈဝႃႈ ပေႃးၸမ်ပေႃးၵႆ ၼႂ်းဝဵင်းသႃႇဝတ်ႉထိ ဝူတ်ႈတြႃးမၼ်း မႃးၶူပ်ႇမႃးၶႆႈၵၼ် မၼ်းထုၵ်ႇပဵၼ်ထုၵ်ႇတၢႆ မၼ်းယူႇတီႈလႂ် မၼ်းလွတ်ႈလႆႈ။ ဝူတ်ႈတြႃးၼႆႉတႄႉ မိူၼ်ၸိူင်ႉၸဝ်ႈမွၵ်ႉၵလၢၼ်ႇ သၢၼ်ႇလႆႈပိၼ်ႇလႆႈ ပိူၼ်ႈယင်းပေႃႉႁူဝ်မၼ်းၸဝ်ႈဢဝ်ၼိပ်ႉပၢၼ်ႇဢႃႈ။ ဢၼ်ၼႆႉၵေႃႈ မၼ်းၸင်ႇႁိုဝ် ဝူတ်ႈတြႃးမီးတႄႉ ဝူတ်ႈထိုင်ၶၢမ်ႇၵၢမ်ႇ ထိုင်ပဵၼ်ၽိူမ်ႇႁဵတ်းပၼ်ႁဝ်း။ ၵႃႈၼၼ်ႉ ဝၼ်းမၼ်းၵိူတ်ႇ သမ်ႉပဵၼ်ဝၼ်းလိူၼ်ၸပ်းဢႃႈ။ ဢူႈမၼ်းၼၼ်ႉ ၸင်ႇမႃးတၵ်ႉၵလႃးတူၺ်း ဢေႃႈ လုၵ်ႈၵဝ်ၼႆႉ ပဵၼ်တီႈပဵၼ်ၸူၼ်ႁၢႆႉ ၵူၼ်းႁၢႆႉလူင် တေမႃးႁႅမ်ၵူၼ်းၼႆႉ မၼ်းၵိူတ်ႇမႃးယဝ်ႉၼႆ ၵဝ်တေမိူဝ်းလႆလွင်ႈၼမ်ႉ ဢဝ်မၼ်းႁႅမ်ပႅတ်ႈလီလီယူဝ်ႉ။ မႄႈမၼ်းၸင်ႇတွင်းပၢၼ်ႇ ဢေႃႈ လုၵ်ႈဢွၼ်ႇၵေႃႉမႃးၵိူတ်ႇမႃးမႂ်ႇၵူၺ်း ႁၢင်ႈလီၽၢင်လီ လၵ်ႉၶၼႃႇၵေႃႈ ၸုင်ႇထူၼ်ႈၵူႈမဵဝ်း တႃဢမ်ႇမွတ်ႇ ႁူဢမ်ႇၼူၵ်ႇ ၸိူင်ႉၼႆ သူယႃႇပေႁဵတ်းလႃႈ သူယႃႇပေႁႅမ် တွင်းပၢၼ်ႇသေၵမ်း။ မိူဝ်းတၢင်ႇလဝ်ႈ ၸဝ်ႈၽူႈယႂ်ႇၶုၼ်ႁေႃၶမ်းလႄႈ ၸင်ႇမိူဝ်းတၢင်ႇလဝ်ႈ ၸဝ်ႈၽူႈယႂ်ႇၶုၼ်ႁေႃၶမ်း ၸင်ႇဝႃႈ ၸဝ်ႈၽူႈယႂ်ႇၶုၼ်ႁေႃၶမ်း ၸင်ႇဝႃႈ လုၵ်ႈဢွၼ်ႇ တိုၵ်ႉလဵၵ်ႉတိုၵ်ႉလႅင် ဢမ်ႇႁူႉသင် ႁၢႆႉၵေႃႈဢမ်ႇႁူႉ လီၵေႃႈဢမ်ႇႁူႉ သူယႃႇပေႁဵတ်း ယင်းႁင်းမၼ်း ယႃႇပေႁႅမ်။ ဢၼ်ၼႆႉ တၢင်ႇၸိုဝ်ႈမၼ်းလီလီသေ တၢင်ႇၸိုဝ်ႈဝႃႈ ဢၢႆႈဢႁိင်ႇသၵ။ ဢႁိင်ႇသၵၼႆႉ မၼ်းမေႃႁႅမ်ၽႂ် မၼ်းမေႃၵဝ်းၽႂ် ဝႃႈၸိူင်ႉၼႆ မီးၸႂ်မဵတ်ႉတႃႇပၼ်မၼ်း တၢင်ႇၸိုဝ်ႈလီ မီးမင်ႇၵလႃႇၸိူင်ႉၼႆ မၼ်းတေလီၵႂႃႇတၢင်းၼႃႈ။ ၵေႃႈၼႆ ယႂ်ႇ မၼ်းၵေႃႈၸင်ႇ ယႂ်ႇမႃးၸွမ်းဝၼ်း တၼ်းမႃးၸွမ်းပီ လီမႃးၸွမ်းလိူၼ်ယဝ်ႉ လႆႈမႃး ဢသၢၵ်ႈလႆႈ 9 ၶူပ်ႇ 10 ပီမႃးယဝ်ႉ။ ဢူႈမၼ်းၸင်ႇဝႃႈ လုၵ်ႈၸၢႆးၵဝ် လူဝ်ႇမီးႁဵၼ်းပိင်ႇၺႃႇ။ မိူဝ်ႈလဵၵ်ႉလဵၵ်ႉ လူဝ်ႇႁဵၼ်းပိင်ႇၺႃႇ၊ မိူဝ်ႈယႂ်ႇယႂ်ႇမႃး လူဝ်ႇႁႃဢုၵ်ႉၸႃႇ၊ မိူဝ်ႈထဝ်ႈမႃး လူဝ်ႇႁႃတြႃး မီးၸိူင်ႉၼႆ။ ၼၼ်ႉၼႆၵေႃႈ ဢုၵ်ႉၸႃႇၵေႃႈလူဝ်ႇႁႃ၊ ပိင်ႇၺႃႇၵေႃႈလူဝ်ႇႁႃ၊ တြႃးၵေႃႈလူဝ်ႇႁႃ၊ မီးယူႇသၢမ်မဵဝ်းၼႆႉ ၵူၼ်းႁဝ်းၼႆႉ ပထမယွႆႇၼႆႉ ဢုၵ်ႉၸႃႇၵေႃႈဢမ်ႇႁႃ ပိင်ႇၺႃႇၵေႃႈဢမ်ႇႁႃ တြႃးၵေႃႈဢမ်ႇႁႃ ႁၢမ်းပႅတ်ႈလၢႆ ပဵၼ်ၵူၼ်းပဝ်ႇၵူၼ်းသုမ်းလၢႆဢႃႈ။ ၵိူတ်ႇမႃးၵေႃႈ ပဵၼ်ၵူၼ်းသုမ်းၸၢတ်ႈသုမ်းၽဝလၢႆလၢႆယဝ်ႉ။ မီးတႃၵေႃႈ မိူၼ်တႃမွတ်ႇ၊ မီးႁူၵေႃႈ မိူၼ်ႁူၼူၵ်ႇ၊ ၸင်ႇဝႃႈ သုမ်းၸၢတ်ႈသုမ်းၽဝ၊ ၵိၼ်ၶဝ်ႈၵေႃႈ သုမ်းၶဝ်ႈၵိၼ်ၽၵ်း သုမ်းၽၵ်းယူႇၼၵ်းၼင်လိၼ်မိူင်းပႅတ်ႈလၢႆ။ ပိင်ႇၺႃႇၵေႃႈမီး ဢုၵ်ႉၸႃႇၵေႃႈမီး တြႃးၵေႃႈမီးဝႃႈ။ ၵူၼ်းႁဝ်းလႄႈ ပေႃးမီးၼိုင်ႈမဵဝ်းၵေႃႈ လူဝ်ႇမီးၼိုင်ႈမဵဝ်း၊ မီးဢုၵ်ႉၸႃႇၵေႃႈ လူဝ်ႇမီးပိင်ႇၺႃႇ၊ ပေႃးမီးပိင်ႇၺႃႇၵေႃႈ လူဝ်ႇမီးတြႃး မီးသိၼ်သီႇလ။ ဢၼ်ၼၼ်ႉ မီးယူႇသၢမ်မဵဝ်းၼႆႉ ပဵၼ်ဢုၵ်ႉၸႃႇၵူၼ်းႁဝ်း။ ၸင်ႇဝႃႈ ၵႂၢမ်းတႆးႁဝ်း ၵူႈပွၵ်ႈဝႃႈၸိူင်ႉႁိုဝ်၊ ဢုၵ်ႉၸႃႇၼၢင်းယိင်း မီးတီႈႁၢင်ႈလီၵေႃႈဝႃႈ၊ ဢုၵ်ႉၸႃႇၵူၼ်းၸၢႆး မီးတီႈပိင်ႇၺႃႇ၊ ဢုၵ်ႉၸႃႇသင်ႇၶႃႇရႁၢၼ်း မီးတီႈသိၼ်သီႇလ ဝႃႈၼႆ မီးၸိူင်ႉၼႆၼႃႇ။ ၵႂၢမ်းတႆးၵူၼ်းၵူႈပွၵ်ႈမီးဝႆႉ။ ၵမ်းၼႆႉမႃးၵေႃႈ မၼ်းၵေႃႈ ၵႂႃႇႁဵၼ်းပိင်ႇၺႃႇ တီႈမိူင်းသၵ်ႉၵတၵသူဝ်ႇၼၼ်ႉ။ ပႃႇမွၵ်ႉၶ သင်ႇသွၼ်ပၼ်မၼ်းယဝ်ႉ။ ယႂ်ႇမႃး 15 16 ပီမႃး သမ်ႉပဵၼ်ၵူၼ်းလၵ်းလႅမ်လိင်ႇမႃႇ ပိူၼ်ႈသွၼ်ၼၼ်ႉလႄႈၵေႃႈ ႁူႉမၢတ်ႈတွင်းၵူႈမဵဝ်းမဵဝ်းယဝ်ႉ။ ၵမ်းၼႆႉမႃးၵေႃႈ မဵဝ်းၵူၼ်းႁဝ်း ဢိတ်ႉသႃႇမိတ်ႉသရိယ မၼ်းၸႂ်ဢိတ်ႉသႃႇ ၸႂ်ဢမ်ႇၼႃႇလူဝ်ႇပိူၼ်ႈ ၸႂ်ဢမ်ႇလီဢမ်ႇငၢမ်း ၸႂ်ႁၢႆႉၸႂ်ၵႅမ်ႈၼႆႉ မၼ်းတေမီးမႃးတႄႇမိူဝ်ႈလႂ်ယဝ်ႉ။ လေႃးၽ တေႃးသ မေႃးႁၼႆႉ ၸင်ႇဝႃႈ လုၵ်ႈၼွင်ႉပွင်ပၢႆတပႄး 500 ၵေႃႉ ၸင်ႇမိူဝ်းသေႃႇသူင်းပုင်းၸႃႉ ၵမ်းဢမ်ႇမီးမႄႈသႂ်ႇ ၵမ်းဢမ်ႇယႂ်ႇမႄႈဢဝ်ဝႃႈ ဢၢႆႈဢႁိင်ႇသၵၼႆႉ ၵႂႃႇၵဝ်းမေး ၵႂႃႇၵူတ်ႉမေး သြႃႇႁဝ်းဝႃႈ ဝႃႈၸိူင်ႉၼႆ။ ပေႃးသြႃႇႁဝ်းဢမ်ႇၵဝ်းမၼ်း ၵႂႃႇလိုပ်ႈမၼ်းသၢတ်ႈၼႆႉ ဢမ်ႇလႆႈဢႃႈ။ ဝႃႈၸိူင်ႉၼႆသေယဝ်ႉ သြႃႇမၼ်းၸမ်ၸၢင်ႈၸိူင်ႉႁိုဝ် တေလိုပ်ႈဢွၵ်ႇလီလီၵေႃႈ တေလႃႇတေထႃႉၼႆ သမ်ႉမီးလူမၼ်း ၸင်ႇမႃးပၼ်ဢၵျၢမ်ႇဢၺၢၼ်ႇမၼ်းဝႃႈ ဢၢႆႈဢႁိင်ႇသၵ လဵဝ်ၼႆႉ ပိင်ႇၺႃႇၺၢၼ်ႇၵဝ်ၵေႃႈ သွၼ်ပၼ်မႂ်းၵူႈမဵဝ်းမဵဝ်းယဝ်ႉ။ ၵိုတ်းတီႈသၢၼ်လႆႈပိၼ်လႆႈၼႆတႄႉ ပေႃးမႂ်းဢမ်ႇၵႂႃႇႁႅမ်ၵူၼ်း 1000 ၵေႃႉသေလႄႈ ဢဝ်ၼိဝ်ႉမိုဝ်း ၼိဝ်ႉပူဝ်ႈ ၼိဝ်ႉမိုဝ်းၼၼ်ႉၼႃႇ မႃးသွႆႈႁွႆႈၶေႃးသေလႄႈ မႃးႁဵတ်းမၢၵ်ႇၼပ်ႉလႄႈ မႃးဢထိထၢၼ်ႇတီႈၵဝ်ၼႆႉ မႃးႁဵၼ်းပိင်ႇၺႃႇၼႆႉ မႃးဢမ်ႇလႆႈ လူဝ်ႇဢဝ်လိူတ်ႈၵူၼ်းၼၼ်ႉၼႃႇ တႃးလၢပ်ႇတႃးလႅဝ်းသေလႄႈ ဢဝ်မႃးပူႇၸေႃႇၵဝ် ၼိူဝ်ၽိူၼ်ၼႆႉလႄႈ တင်းမၢၵ်ႇၼပ်ႉမႃးၼႆႉ မႃးယွၼ်းဢဝ်ပိင်ႇၺႃႇသွၼ်ၼႆႉ ၵဝ်ၸင်ႇတေသွၼ်ပၼ်မႂ်း။ ၵႂႃႇၸႃႉပထမ မၼ်းၵေႃႈၸင်ႇဝႃႈ ဢႃႈ ၵဝ်ဢမ်ႇမိူဝ်း ၵဝ်ၶႃႈဢမ်ႇၵႂႃႇ ႁႅမ်ၵူၼ်းၼႆႉ တဵမ်လဵၵ်ႉတဵမ်လႅင်မႃးၼႆႉ ႁိၼ်ႉတူဝ်ၵေႃႈဢမ်ႇတၢပ်ႇ ယုင်းတူဝ်ၵေႃႈဢမ်ႇတူပ်း မူတ်း ၶႃႈဢမ်ႇႁႅမ် သတ်ႉတရိတ်ႉသႃႇ ၶႃႈယူႇၸွမ်းသိၼ် ၵိၼ်ၸွမ်းတြႃး ပေႃႈမႄႈသွၼ်မႃးတဵမ်လဵၵ်ႉ။ ဢၼ်ဢမ်ႇလႆႈ ပေႃးမႂ်းဢမ်ႇမိူဝ်းၼႆ ဢမ်ႇလႆႈၵႃႈလႆႈမိူဝ်းၼႆ သြႃႇမၼ်းၵေႃႈမွၵ်ႇမိူဝ်း မၼ်းၵေႃႈလိူမ်ႈလႆႈ။ မၼ်းၵေႃႈမိူဝ်း ပထမမိူဝ်း ဢမ်ႇၶႂ်ႈၶႃႈၶႂ်ႈႁႅမ် ၵဝ်တေပွၵ်ႈမိူဝ်းႁိူၼ်းလီလီငၢမ်းငၢမ်း ၵေႃႈၶိုၼ်းၶႂ်ႈႁဵၼ်းပိင်ႇၺႃႇၺၢၼ်ႇလီ မိူဝ်းလီႁိုဝ် မိူဝ်းလီ ၵေႃႈၼႆမႃးၼႆႉ ဢၵုသူဝ်ႇ ဢၼ်ၶဝ်လႆႈႁဵတ်းဝႆႉ ၵၢမ်ႇမၼ်းမီးၼၼ်ႉ မီးဝႆႉၼၼ်ႉ ၸၢင်ႈၸိုဝ်ႈ မၼ်းၵေႃႈၸင်ႇဝႃႈ ပေႃးၼၼ်ၵေႃႈ လူဝ်ႇႁဵတ်းၸွမ်းလႄႈ ၼႆၵေႃႈ မၼ်းၵေႃႈၵႂႃႇႁႅမ်ၵူၼ်းၼႃႇ လိုပ်ႈလူၺ်ႈႁႅမ်ၵူၼ်း ပထမႁႅမ်ၵူၼ်းၼႆႉ ၼိုင်ႈၵေႃႉၼိုင်ႈတႄႉ ၵူဝ်ယၢၼ်ၵူဝ်ၼႆႉ ပေႃးႁႅမ်သွင်တူဝ် သွင်ၵေႃႉ မၼ်းၵေႃႈလိုၼ်းမႃး သွင်ၵေႃႉ သၢမ်ၵေႃႉၵေႃႈလိုၼ်းမႃး မိူၼ်ၸိူင်ႉၵူၼ်းႁႅမ်သတ်းႁႅမ်မႅင်းၵၼ်ၼႃႇ ႁႅမ်ၵႂႃႇႁႅမ်မႃးၵေႃႈ ၵၢၼ်ႁဵတ်းဢၵုသူဝ်ႇၼႆႉတႄႉ မၼ်းဝၢၼ်မၼ်းၸဵမ်း မိူၼ်ၸိူင်ႉၵိၼ်ၼမ်ႉၽိုင်ႈၸႄႈယႃႈပိူဝ်ႈဝႃႈ။ မိူဝ်ႈပထမၵိၼ်ၼႆႉ လႆႈၸဵမ်းဝၢၼ်။ ၽိူဝ်ႇၵိၼ်ယဝ်ႉ ၵွင်ႉမၼ်းဢွၵ်ႇမႃးၼႆႉ တၢႆယဝ်ႉ လိူတ်ႈလႆမႆႈလႆႁွင်ႉလႆႁႆႈၵဝ်ႈ ၵွပ်ႈမၼ်းယဝ်ႉ ဢၵုသူဝ်ႇ။ ၵၢၼ်ႁဵတ်းၵုသူဝ်ႇတြႃးၼႆႉ မိူၼ်ၸိူင်ႉၵိၼ်ယႃႈယႃၶူမ်ဝႃႈ။ ယႃႈယႃၶူမ် မိူၼ်ၸိူင်ႉၵိင်ႇမၢၵ်ႇႁိၼ်ၶိုၼ်ႈလွႆၼႃႇ မၼ်းၵိင်ႇယၢပ်ႇၼႃႇ ၽိုတ်ႇၼႃႇ မၼ်းငၢႆႈငၢႆႈ မိူၼ်ၸိူင်ႉၸၼ်မႅဝ်းဢွၵ်ႇသၢတ်ႇၼၼ်ႉ။ မိူၼ်ၸိူင်ႉၸၼ်မႅဝ်းၶဝ်ႈထူင်ၼၼ်ႉၼႃႇ တိၼ်ၵွင်ႉမိုဝ်းၶွင်ႉၸိူဝ်းၼၼ်ႉဝႃႈ မိူၼ်ၸိူင်ႉၵိၼ်ယႃႈယႃၶူမ်ၼၼ်ႉၼႃႇ။ မိူဝ်ႈပထမႁဝ်းၵိၼ်ၼႆႉ ၶူမ်ၶူမ်ၽိူၼ်ႇၽိူၼ်ႇယဝ်ႉ ပေႃးၵိၼ်ၵႂႃႇယဝ်ႉၼႆႉ ဢၼႃႇယေႃးၵႃႇ မၼ်းၸိုၼ်ႈမၼ်းၶႅၼ်းၵႂႃႇ ပဵၼ်ၸိူင်ႉၼၼ်ယဝ်ႉဝႃႈ။ ၵမ်းၼႆႉမႃးၼႆႉ ဢွင်ႇၵုၼ်ႇၼိုင်ႈမႃး မၼ်းၵေႃႈႁႅမ်ၵူၼ်းၵႂႃႇ တိၵ်းတိၵ်း ႁႅမ်ၵႂႃႇႁႅမ်မႃး ၵူၼ်းၼႆႉလႆႈ 500 ယဝ်ႉ။ လႆႈပဵၼ်ပၢၵ်ႇပဵၼ်လၢႆပၢၵ်ႇမႃးယဝ်ႉ။ ၵမ်းၼႆႉ သတၢင်ႇလိုဝ်းလူး သဵဝ်ႈတူႇသဵဝ်ႈၼဝ်ႈ ၵူၼ်းႁဵတ်းတၢင်းလီၵေႃႈ သတၢင်ႇလိုဝ်းတၢင်းလီ ႁဵတ်းတၢင်းၸႃႉၵေႃႈ သတၢင်ႇလိုဝ်းတၢင်းၸႃႉ။ ၵမ်းၼႆႉမႃး ၸင်ႇဢွင်ႇၵုၼ်ႇၼိုင်ႈမႃး ၸူၼ်ႁၢႆႉၼႆႉ လိုပ်ႈလူၺ်းၵူၼ်းဝႃႈၼႆ မီးၽႂ်ၵႂႃႇပႄႉလႆႈ။ တေမီးၸဝ်ႈၽြႃးၵေႃးတမၵေႃႈ ပႄႉလႆႈ။ ၶုၼ်ႁေႃၶမ်းၵေႃႈ ၸႂ်ႉလုၵ်ႈသိုၵ်းလုၵ်ႈသိူဝ်မၼ်း ၸိူဝ်းၼႆႉၵႂႃႇလူၺ်း ႁႅမ်ၸွမ်းၼႆၵေႃႈ မၼ်းႁႅမ်ဢမ်ႇလႆႈ။ မၼ်းၶိုၼ်းႁႅမ်လုၵ်ႈသိုၵ်းမၼ်းတၢႆထႅင်ႈ။ ၶုၼ်ႁေႃၶမ်းၵေႃႈ ၵၢၼ်ႉယဝ်ႉ။ ၵမ်းၼႆႉ မႄႈၸဝ်ႈၵျေးၸူးမၼ်းၼၼ်ႉ ၸင်ႇလိုပ်ႈလူၺ်းမိူဝ်းလုၵ်ႈၵဝ်ၼႆႉ ပဵၼ်ၵူၼ်းႁၢႆႉသေတႃႉၼႆ တိုၵ်ႉမၼ်းၶႂ်ႈႁႅမ်မႄႈၵေႃႈ တိုၵ်ႉမၼ်းၼႃႇၵႂႃႇ။ မၼ်းၵေႃႈႁွင်ႉ ဢႁိင်ႇသၵ လုၵ်ႈႁႃးၵေႃႈ မႃးလႄႈ မၼ်း ဢူဝ်ႈ ဢၼ်ၼႆႉပဵၼ်မႄႈၵဝ်လူးၼႆ။ လီယဝ်ႉ ၼိဝ်ႉမိုဝ်းၵဝ်ၼႆႉၵေႃႈ ပႆႇတဵမ်ႁဵင်ၵိုတ်းၵေႃႉၼိုင်ႈၼႆ။ ပေႃးလႆႈၵဝ်ႁႅမ်မႄႈၵဝ်လႄႈ ၼိဝ်ႉမိုဝ်းမႃးႁွႆႈတဵမ်ႁဵင်ဢႃႈ သမ်ႉမႃးၼႆ တေမိူဝ်းႁႅမ်မႄႈမၼ်းၼႃႇ။ ၵမ်းၼႆႉမႃး ၽြႃးပဵၼ်ၸဝ်ႈႁဝ်း သတၢင်းသုင်းတေႃႇမူႇ ယူႇတီႈၵျွင်းၸေႇတဝုၼ်ႇၼၼ်ႉ မၼ်းၸဝ်ႈၸင်ႇမီးမဵတ်ႉတႃႇၵရုၼႃႇၼႆ သူႇယၢၼ်ႇ တိပ်ႉပၸၵ်ႉၶုယၢၼ်ႇ မၼ်းၸဝ်ႈသွင်ႇၸႅင်ႈလႅင်းႁၼ်သေယဝ်ႉ ၸင်ႇၽၢၼ်ႇသၢင်းပဵၼ် ၼိမိတ်ႉတၽုင်းတၶူဝ်းလႄႈသေလႄႈ ၵႂႃႇယူႇၽၢႆႇၼႃႈမၼ်းသေယဝ်ႉၼႆၵေႃႈ ၼၼ်ႉမႃး မၼ်းၸင်ႇႁၼ်ၸဝ်ႈၵေႃးတမ ၽြႃးပဵၼ်ၸဝ်ႈႁဝ်း ၵႂႃႇႁွတ်ႈၼႆၼၼ်ႉ မၼ်းၸဝ်ႈ ဢေႃႈ ၽိူဝ်ႇၵဝ်ႁႅမ်မႄႈၵဝ်လူး ႁႅမ်ၸဝ်ႈၵေႃးတမရႁၢၼ်း ဝႃႈၼၼ် ၼႆ ၵိုတ်းလႄႈ ၵိုတ်းလႄႈ ၸဝ်ႈၵေႃးတမရႁၢၼ်း ၵိုတ်းလႄႈၼႆ ၽြႃးပဵၼ်ၸဝ်ႈပႆၵႂႃႇလွႆးလွႆးၼႆ မၼ်းၵေႃႈပႆၵေႃႈဢမ်ႇၵိုတ်း။ ဢမ်ႇၶိုတ်း ၽြႃးပဵၼ်ၸဝ်ႈၸင်ႇဝႃႈ ၵဝ်ၵိုတ်းယဝ်ႉလူး မီးမႂ်းၵေႃႈဢမ်ႇၵိုတ်း။